မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆး။ ဝၼ်းၼႆႉ ဝၼ်းထီႉ 14 လိူၼ်ထီႉ 10 ပီဢိင်းၵလဵတ်ႈ 2019 ၶႃႈ။ ၶိုၼ်းၼႆႉၼႆႉၼေႃႈ ၶၢဝ်းယၢမ်း 9 မူင်း 50 ၼႃးထီး ၼႂ်းၸိုင်ႈထႆးၼႆႉၼေႃႈ။ ၶိုၼ်းၼႆႉၵေႃႈ မႃးႁူပ်ႉမႃးၺႃးၵၼ်ၼႆႉ တင်းၶၢဝ်ႇ တႆးယွတ်ႈၼုမ်ႇထႅင်ႈၼႆႉၼေႃႈ။ ၵေႃႈမီးၶၢဝ်းယၢမ်းတေႃႇတၼ်း ၵေႃႈမႃးဢုပ်ႇမႃးလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ မႃးၶႃႈ မႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ။ သင်ၶၸဝ်ႈ ၼႂ်းဝဵင်းၵျွၵ်ႉမႄး ယဵပ်ႇၺႃးမၢၵ်ႇၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းၵႂႃႇၸွမ်းၵၼ်ၼႆႉၼေႃႈ။ သင်ၶၸဝ်ႈသၢမ်တူၼ် ၼႂ်းၸႄႈဝဵင်းၵျွၵ်ႉမႄး ယဵပ်ႇၺႃးမၢၵ်ႇ မိူဝ်ႈဝၼ်းဢွၵ်ႇဝႃႇ ပူၼ်ႉမႃးၼၼ်ႉၼႆႉၼေႃႈ။ သင်ၶၸဝ်ႈသၢမ်တူၼ် ယွမ်းမုၼ် ၵႂႃႇပၢင်လူႇတၢၼ်းၼႃႇ။ သင်ၶၸဝ်ႈၵေႃႈ ယဵပ်ႇၺႃးမၢၵ်ႇမႅင်းဢႃႇ ၽင်လိၼ်ဢႃႇ မၢတ်ႇၸဵပ်း တင်းသၢမ်ၸဝ်ႈဢႃႇ။ ဝၼ်းဢွၵ်ႇဝႃႇ ပူၼ်ႉမႃးၼၼ်ႉၼႃႇ မိူဝ်ႈဝၼ်းထီႉ 13 လိူၼ်ထီႉ 10 2019 ၶႃႈ။ ၶၢဝ်းယၢမ်းၵၢင်ၶမ်ႈ 7 မူင်းဢႃႇ သင်ၶၸဝ်ႈသၢမ်တူၼ်ဢႃႇ ဝၢၼ်ႈပၢင်တမေႃႉၼႆႉၼေႃႈ ၵိင်ႇၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼႆႉၼေႃႈ ယွမ်းမုၼ်ၵႂႃႇ ဝၢၼ်ႈလွႆၶလေး ၸႄႈဝဵင်းၼမ်ႉသၼ်ႇ ယဵပ်ႇၺႃးမၢၵ်ႇမႅင်းလႄႈ သင်ၶၸဝ်ႈမၢတ်ႇၸဵပ်းသၢမ်တူၼ်။ မၢၵ်ႇမႅင်းဢၼ်ၶဝ်ၸဝ်ႈယဵပ်ႇၺႃးၼၼ်ႉၼႃႇ ပဵၼ်မၢၵ်ႇဢၼ်ႁဵတ်းဢဝ်ႁင်းၵူၺ်း ယွၼ်ႉၼၼ်လႄႈ မၢတ်ႇၸဵပ်းဢိတ်းဢွတ်းၵူၺ်းဢႃႇ ဢမ်ႇထိုင်သၢႆၸႂ်။ သင်ၶၸဝ်ႈသၢမ်တူၼ်ၼႃႇ ဢၼ်မၢတ်ႇၸဵပ်းၼၼ်ႉၼႃႇ ပဵၼ်ၸဝ်ႈ သေႃးၽိတႃႉ ဢႃႇယု 28 ပီ ဝႃႇၸဝ်ႈပႅတ်ႇဝႃႇၼႆႉၼေႃႈ မၢတ်ႇၸဵပ်းတီႈဢူၵ်းတီႈတႃ။ ၸဝ်ႈၸၼ်တီးမႃႇ ဢႃႇယု 27 ပီ ဝႃႇၸဝ်ႈၸဵတ်းဝႃႇ မၢတ်ႇၸဵပ်းတီႈဝႂ်ႁူလႄႈ ၶႃလူင် မိုဝ်းၼႆႉၼေႃႈ။ ၸဝ်ႈၶေႇမိင်ႇတႃႉ ဢႃႇယု 26 ပီ ဝႃႇၸဝ်ႈလႆႈႁူၵ်းဝႃႇ မၢတ်ႇၸဵပ်းတီႈလင်တိၼ်ၼႃႇ ၶႃလူင်ၸိူဝ်းၼႆႉဢႃႇ။ ၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉၵူၺ်းဢႃႇ ၵူၼ်းမိူင်း ၸႄႈဝဵင်းၵျွၵ်ႉမႄး ဢၼ်ယဵပ်ႇၺႃးမၢၵ်ႇသီႇၵေႃႉဢႃႇ သင်ၶၸဝ်ႈသၢမ်တူၼ်ၼႆႉ ၼႂ်းၵူၼ်းမိူင်းသီႇၵေႃႉၼၼ်ႉ လူႉတၢႆသွင်ၵေႃႉ ပဵၼ်ၼၢင်းယိင်းတင်းသွင်။ ၼႂ်းလိူၼ်ထူၼ်ႈ 9 လႄႈ လိူၼ်ထူၼ်ႈ 10 သွင်လိူၼ်ၼၼ်ႉၵူၺ်းဢႃႇ ၵူၼ်းမိူင်းၼႂ်းၸႄႈတွၼ်ႈၵျွၵ်ႉမႄး ယဵပ်ႇၺႃးမၢၵ်ႇ ဢမ်ႇယွမ်း 10 ၵေႃႉယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇႁၢႆႉၶွင်ပီႈၼွင်ႉ ၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ၵေႃႈဝႃႈ ၵႂႃႇၵႂႃႇမႃးမႃးၵေႃႈ ဢမ်ႇလွတ်ႈၽေးၶဵၼ်ၼႆႉၼေႃႈ။ ၵေႃႈဝႃႈ ၵႂႃႇၼႂ်းသူၼ်ၼဵင်ႈၵေႃႈလီ ၵႂႃႇၼႂ်းသဵၼ်ႈတၢင်းသၢႆတၢင်းၵေႃႈလီၼႆႉၼေႃႈ ၵႆႉၵႆႉၵႂႃႇယဵပ်ႇၺႃးမၢၵ်ႇ ၸွမ်းၼႂ်းသူၼ်ၼဵင်ႈၵေႃႈလီၼႆႉၼေႃႈ ၸွမ်းသဵၼ်ႈတၢင်းသၢႆတၢင်း ၸိူဝ်းၼႆႉၼႆႉၼေႃႈ ၵေႃႈလူဝ်ႇလႆႈဢွၼ်ၵၼ်ၼႆႉၼေႃႈ ၾၢင်ႉသတိၵၼ် ႁင်းၽႂ်ႁင်းမၼ်း တေၵႂႃႇတေမႃးတၢင်းလႂ်ၼႆႉၵေႃႈ ယႃႇလႆႈဝႆႉၸႂ်ၼႆႉၼေႃႈ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်းၼႆႉၼေႃႈ။ ၵေႃႈဝႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼႆႉ မီးသိုၵ်းၼမ်ဝႆႉတင်းၼမ်တင်းလၢႆၼႆႉၼေႃႈ။ ၵွပ်ႈၼၼ်လႄႈၼႆႉ တေၵႂႃႇတေမႃးတၢင်းလႂ်ၼႆႉၵေႃႈ ႁႂ်ႈလႆႈဢွၼ်ၵၼ်ၼႆႉၼေႃႈ သတိႁင်းၽႂ်ႁင်းမၼ်း ယႃႇဝႆႉမဝ်မၢင်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼႆႉ လႆႈမႆႈၸႂ်ၸွမ်းတႄႉတႄႉၼႆႉၼေႃႈ။ ၵွပ်ႈဝႃႈ မီးသိုၵ်းတင်းၼမ်တင်းလၢႆၼႆႉၼေႃႈ ယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ၼႆႉၵေႃႈပဵၼ် ၸုမ်းလူင်းလၢႆးမိုဝ်း NCA ၼႆႉၼေႃႈ ၵေႃႈဢုပ်ႇၵၼ်ၶၢဝ်းတၢင်း 3 ဝၼ်းၼႆႉၼေႃႈ တင်း PPST ၼႆႉၼေႃႈ ၶွင်သိုၵ်းမၢၼ်ႈၼႆႉၼေႃႈ တီႈၼႂ်းဝဵင်းၵဵင်းမႂ်ႇ ၸိုင်ႈထႆး ၶၢဝ်းတၢင်း 3 ဝၼ်းၼႆႉၼေႃႈ။ မိူဝ်ႈဝၼ်းထီႉ 13 လိူၼ်ထီႉ 10 2019 ၶႃႈ ၸုမ်းလူင်းလၢႆးမိုဝ်း NCA ၼႆႉၼေႃႈ ဢုပ်ႇဢူဝ်းၵၼ် ၶၢဝ်းတၢင်း 3 ဝၼ်းလႄႈ ဢဝ်ၶေႃႈပိုၼ်ၽၢဝ်ႇ ၸဵတ်းၶေႃႈၼႆႉၼေႃႈ မိူဝ်ႈဝၼ်းထီႉ 9 ထိုင်ဝၼ်းထီႉ 12 ၼႆႉၼေႃႈ။ 2019 ပူၼ်ႉမႃးၼၼ်ႉၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းလုၵ်ႉၽိုၼ်ႉ ၸိူဝ်းလူင်းလၢႆးမိုဝ်းလိၵ်ႈၶေႃႈမၢႆ ၶေႃႈတူၵ်းလူင်း လႆႈၸႂ်ၵိုတ်းယိုဝ်း လွင်ႈတိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA ၼႆႉၼေႃႈ ၸတ်းႁဵတ်းပၢင်ၵုမ် ၸုမ်းၼႃႈၵၢၼ်ငမ်းယဵၼ်ၼႃႇ PPST ဢွင်ႈတီႈႁူင်းႁႅမ်းတီႈၼိုင်ႈ ၼႂ်းဝဵင်းၵဵင်းမႂ်ႇ ၸိုင်ႈထႆးသေ ဢုပ်ႇဢူဝ်းၵၼ်ၵႂႃႇလၢႆလၢႆၶၵ်ႉတွၼ်ႈယူႇယဝ်ႉ။ ၼႂ်းပၢင်ၵုမ်ၼၼ်ႉၼႃႇ ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းလုၵ်ႉၽိုၼ်ႉ ဢုပ်ႇဢူဝ်းၵၼ် ၶၢဝ်းတၢင်း 3 ဝၼ်းသေ ဢွၵ်ႇၶေႃႈပိုၼ်ၽၢဝ်ႇၸဵတ်းၶေႃႈ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉၼႃႇ ပႃးဝႆႉဝႃႈ ပၢင်တိုၵ်းဢၼ်ပဵၼ်ၼႂ်းမိူင်းရၶႅင်ႇလႄႈ မိူင်းတႆးပွတ်းႁွင်ႇၼၼ်ႉၼႃႇ ႁႂ်ႈၵိုတ်းၶၼ်ဝႆးဝႆးသေ ၼင်ႇႁိုဝ်ပေႃးတေလွၵ်းလၢႆးၵတ်းယဵၼ် ၵႄႈၶႆၵၼ်ၵႂႃႇၼၼ်ႉၼႃႇ တိုၵ်းသူၼ်း ၸုမ်းၵဵဝ်ႇၶွင်ႈ ၵူႈမူႇၵူႈၸုမ်းယူႇ လွင်ႈလိၵ်ႈၼႂ်းၸုမ်းလူင်ပွင်ၸိုင်ႈမၢၼ်ႈၼႃႇ ၽႄမိူဝ်ႈၵႂႃႇ ၼႂ်းမီႇတီႇယႃႇ မိူဝ်ႈၼႂ်းလိူၼ်ထီႉ 9 2019 ပူၼ်ႉမႃးၼၼ်ႉၼႃႇ လွင်ႈဝႃႈၸုမ်းလူင်းလၢႆးမိုဝ်း NCA သွင်ၸုမ်း KNU လႄႈ CNF မီးလွင်ႈတေႁၢင်ႈမၢၵ်ႇတႅၵ်ႇသေ တီႈတီႈၼႂ်းဝဵင်းၼေႇပျီႇတေႃႇၼႆၼၼ်ႉၼႃႇ လွင်ႈၼႆႉၸၢင်ႈႁဵတ်းႁႂ်ႈၵူၼ်းမိူင်း ႁၼ်ၽိတ်းႁၢဝ်ႈႁႅင်းလႄႈ ၼႂ်းၵၢၼ်ဢုပ်ႇဢူဝ်းၵၢၼ်မိူင်းၵႄႈၵၢင်တင်းသွင်ၽၢႆႇၼၼ်ႉၵေႃႈ ၸၢင်ႈႁဵတ်းႁႂ်ႈတုမ်ႉတိူဝ်ႉလွင်ႈယုမ်ႇယမ်ၵၼ်လႄႈ သင်ၵဵဝ်ႇလူၺ်ႈလွင်ႈလိၵ်ႈၼႆႉသေ ယူႇတီႈ PPST တိုၼ်းသၢၼ်ၶတ်းၼႆယဝ်ႉၼႆၼေႃႈ။ ဝၢႆးသေပၢင်ၵုမ် PPST ယဝ်ႉ တူဝ်ႈလီငၢမ်းၼၼ်ႉၼႃႇ ၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼႂ်းသွင် RCSS ၵေႃႈၸႂ်ႈ ၽူႈၶၢၼ်ပၢၵ်ႇ RCSS ၵေႃႈၸႂ်ႈ လၢတ်ႈတီႈတႆးလၢတ်ႈလႅဝ်းဝႃႈ ၼင်ႇႁိုဝ် ၶၵ်ႉၵၢၼ်ငမ်းယဵၼ်ၼႃႇ ပေႃးတေသိုပ်ႇၵႂႃႇတၢင်းၼႃႈၼၼ်ႉ ႁဝ်းတေႁဵတ်းၸိူင်ႉႁိုဝ်ၼႆလႄႈ ႁဝ်းၵေႃႈလႆႈႁူႉ လႆႈမႃးႁႃဢုပ်ႇဢူဝ်းၵၼ်သေ ႁႃလွၵ်းလၢႆးႁဵတ်းလၢႆးသၢင်ႈ မၼ်းလၢႆပိူင်ယူႇ။ ႁူဝ်ယႂ်ႇမၼ်းတႄႉ ၶႃႈႁဝ်းပႆႇၸၢင်ႈလၢတ်ႈ လၢႆးဢၼ်ႁဝ်းတေၵႂႃႇၼႆႉ ၽၢႆႇတၢင်းလူင်ပွင်ၸိုင်ႈၵေႃႈ ၶွတ်ႇၽွတ်ႈဝႆႉယူႇ။ ၸုမ်းငူပ်ႉငီႉဢုပ်ႇဢူဝ်းသေၼႆႉၼေႃႈ သွင်ၸုမ်းၶိုၼ်းတေၺႃးၵၼ်ထႅင်ႈယူႇ။ ဢၼ်ပဵၼ်ၽၢႆႇလူင်ပွင်ၸိုင်ႈ ၶႂ်ႈပဵၼ်ၼႃႇ ၽၢႆႇၸုမ်းၸၢဝ်းၶိူဝ်းလူင်းလၢႆးမိုဝ်း NCA သမ်ႉၶႂ်ႈပဵၼ်ၸိူဝ်းၼႆႉ တေၶိုၼ်းမႃးဢုပ်ႇဢူဝ်းၵၼ်ၵႂႃႇ ပဵၼ်ၶၵ်ႉပဵၼ်တွၼ်ႈၼႃႇ။ ဝၼ်းလူင်းလၢႆးမိုဝ်း NCA ၵေႃႈ ၸတ်းႁဵတ်းမႃးၵူႈပီယူႇ။ ယွၼ်ႉဝၼ်းထီႉ 15 လိူၼ်ထီႉ 10 2019 ပီၼႆႉ ၽႂ်ၵေႃႈဢမ်ႇတၼ်းလႄႈ တေၶၢႆႉဝၼ်းမၼ်းသေ တေၶိုၼ်းငူပ်ႉငီႉၵၼ်ထႅင်ႈ ၵမ်းၼိုင်ႈၼႆႉၼေႃႈ။ တႃႇၸတ်းႁဵတ်းဝၼ်းလူင်းလၢႆးမိုဝ်း NCA ပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ ၵေႃႈလႆႈဢုပ်ႇဢူဝ်းပၢႆးယူႇ လွင်ႈတႃႇၸတ်းႁဵတ်းပၢင်ၵုမ် ၸၼ်ႉၸိူဝ်ႉၸၢတ်ႈၸၢဝ်းၶိူဝ်းတႆးၼၼ်ႉၵေႃႈ ႁဝ်းၶႃႈဢုပ်ႇဢူဝ်းၵၼ်ၵွၼ်ႇၼႃႇ။ ယွၼ်ႉဝႃႈ ယွင်ႈၶၢပ်ႈၵၢၼ်မိူင်းၼၼ်ႉ ႁဝ်းတေၸႂ်ႉဢၼ်ၵဝ်ႇႁိုဝ် ဢၼ်မႂ်ႇႁိုဝ်ၼၼ်ႉ ႁဝ်းၶႃႈပႆႇႁူႉ။ ပေႃးႁဝ်းဢုပ်ႇဢူဝ်းၵၼ်ယဝ်ႉ ႁဝ်းၸင်ႇၵွႆႈဝႃႈ လွင်ႈၼႆႉ ပႂ်ႉတူၺ်းငဝ်းလၢႆးမၼ်းထႅင်ႈ။ ၸုမ်းလူင်းလၢႆးမိုဝ်း NCA 10 ၸုမ်းၼႆႉ မီးပၼ်ႁႃဢီႈသင်ၵေႃႈယဝ်ႉ ႁဝ်းၶႃႈလၢႆးဢုပ်ႇဢူဝ်းသေ ၵႄႈၶႆပၼ်ႁႃၵူၺ်း။ ဢၼ်ႁဝ်းၶႃႈလူင်းလၢႆးမိုဝ်း NCA ထိုင်မႃးဝၼ်းမိူဝ်ႈၼႆႉၵေႃႈ တေမီးလွင်ႈၶွင်ႉၶမ်ၽွင်ႈ ဢၼ်ႁဝ်းၶႃႈၶႂ်ႈလႆႈၶႂ်ႈပဵၼ်တင်းမူတ်းၼၼ်ႉ မၼ်းၵေႃႈပႆႇလႆႈ ၵႃႈလႆႈၵႂႃႇၸွမ်းၶၵ်ႉတွၼ်ႈ ၵွပ်ႈဝႃႈ ပၼ်ႁႃၼႂ်းမိူင်းႁူမ်ႈတုမ်ၼႆႉ မီးမႃး 70 ပီပၢႆယဝ်ႉၼႆႉၼေႃႈ။ တႃႇႁႂ်ႈလႆႈထုၵ်ႇမေႃၽေႃးၵႂၢမ်းၵၼ်ၵေႃႈ တေလႆႈၸႂ်ႉၶၢဝ်းယၢမ်းဢိတ်းၼိုင်ႈၼႆ။ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS မုၵ်ႉၸုမ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO တပ်ႉသိုၵ်းယၢင်းၽိူၵ်ႇ ပွင်ၽွၼ်းပၢင် တီႇမူဝ်ႇၶရေႇသီႇ DKBA တပ်ႉႁူမ်ႈၸိူဝ်ႉၸၢတ်ႈၶျၢင်း CNF ပႃႇတီႇပူတ်းပွႆႇမိူင်းရၶႅင်ႇ ALP ၸုမ်းၶွင်ႇသီႇငမ်းယဵၼ်ယၢင်းၽိူၵ်ႇ KNU KNLA PC လႄႈ တပ်ႉႁူမ်ႈတီႇမူဝ်ႇၶရေႇသီႇ လုၵ်ႈႁဵၼ်းမိူင်းမၢၼ်ႈပတ်းပိုၼ်ႉ ABSDF ႁူမ်ႈတင်းမူတ်း ပႅတ်ႇၸုမ်းၼႆႉ လႆႈလူင်းလၢႆးမိုဝ်း NCA မိူဝ်ႈဝၼ်းထီႉ 15 လိူၼ်ထီႉ 10 ပီ 2015 ၼႂ်းပၢၼ်ၸွမ်ၸိုင်ႈ ဢူးတဵင်းသဵင်ႇ ပႃႇတီႇမိူင်းမွၼ်းမႂ်ႇ NMSP ႁူမ်ႈတုမ်တီႇမူဝ်ႇၶရႅတ်ႉတိၵ်ႉလႃးႁူႇ LDU သွင်ၸုမ်းၼႆႉသမ်ႉ လူင်းလၢႆးမိုဝ်း NCA မိူဝ်ႈဝၼ်းထီႉ 13 2018 ၼႆႉၼေႃႈ လူင်ပွင်ၸိုင်ႈယၢမ်းလဵဝ်ၼႆယူႇယဝ်ႉ။ ဢၼ်ၼႆႉပဵၼ် ဢဝ်မႃးၶၢဝ်ႇၶွင်တႆးလၢတ်ႈလႅဝ်းၼႆႉၼေႃႈ ၶၢဝ်ႇၼႂ်းဝႅပ်ႉသၢႆႉၶွင်တႆးလၢတ်ႈလႅဝ်း တႅမ်ႈဢွၵ်ႇဝႆႉၼႆႉၼေႃႈ။ ဢၼ်ၼႆႉၵေႃႈပဵၼ် လုၵ်ႈၸုမ်း NCA ၼႆႉၼေႃႈ ၸုမ်းလူင်းလၢႆးမိုဝ်း NCA 10 ၸုမ်းၼႆႉၼေႃႈ ၵေႃႈလႆႈမႃးႁူပ်ႉမႃးဢူဝ်းၵၼ်ၼႆႉၼေႃႈ တီႈဝဵင်းၵဵင်းမႂ်ႇ ၸိုင်ႈထႆး ၶၢဝ်းတၢင်း 3 ဝၼ်းၼႆႉၼေႃႈ ၵေႃႈဢူဝ်းၵၼ် မီးလၢႆလွင်ႈလၢႆမဵဝ်း လၢႆလွင်ႈလၢႆတၢင်းမိူၼ်ၵၼ်ၼႆႉၼေႃႈ။ ၼင်ႇႁိုဝ်ပေႃးတေ ဢုပ်ႇဢူဝ်းၵၼ်ၵႂႃႇလႆႈၼၼ်ႉၼႆၵေႃႈ တေလႆႈၸႂ်ႉၶၢဝ်းယၢမ်း ဢိတ်းၼိုင်ႈၼႆႉၼေႃႈ။ ၵွပ်ႈဝႃႈ မိူင်းႁူမ်ႈတုမ် မိူင်းမၢၼ်ႈႁဝ်းၶႃႈၼၼ်ႉၼႆႉ မီးပၼ်ႁႃမႃးပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 70 ပီပၢႆၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ တေလႆႈၸႂ်ႉၶၢဝ်းယၢမ်းယူႇၼႆႉၼေႃႈ။ ၶႃႈ ဢၼ်ၼႆႉၵေႃႈပဵၼ်လွင်ႈ ၸုမ်းလူင်းလၢႆးမိုဝ်း NCA ၼႆႉၼေႃႈ ၵေႃႈ မီးဝႆႉ 10 ၸုမ်းၼႆႉၼေႃႈ ၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA ၼႆႉၼေႃႈ KNU ၼႆႉၼေႃႈ ၵေႃႈမီးဝႆႉ 10 ၸုမ်းၼႆႉၼေႃႈ။ ၼင်ႇႁိုဝ်ၼႆ ႁဝ်းၶႃႈတေလႆႈမႃး မိူင်းႁူမ်ႈတုမ် တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽေးၶဵၼ်ၼၼ်ႉၼႆၵေႃႈ တေလႆႈၶတ်းၸႂ် တႄႉတႄႉဝႃႈဝႃႈၼႆႉၼေႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မိူၼ်ႁဝ်းၶႃႈပဵၼ်ဝႆႉၵူၼ်းၽၢၼ်ၼႆႉၼေႃႈ သမ်ႉၶႂ်ႈပဵၼ်သထေးၵူၼ်းမီး ၶႂ်ႈမီးသူၼ်မီးၼႃး ၶႂ်ႈမီးလူတ်ႉမီးၵႃးၼႆႉၼေႃႈ။ ၵွပ်ႈၼၼ်လႄႈၼႆႉ သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းၸၼ်ႇလႆႈၸိုင်ႈတႆးၵေႃႈလီၼႆႉၼေႃႈ ပီႈၼွင်ႉၸၢဝ်းၶိူဝ်း ၵူႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်ၼႆႉၼေႃႈ ၵေႃႈလူဝ်ႇလႆႈဢွၼ်ၵၼ် ၶတ်းၸႂ်တႄႉတႄႉဝႃႈဝႃႈ ႁင်းၽႂ်ႁင်းမၼ်း ၼင်ႇႁိုဝ်တေလႆႈမႃး မိူင်းႁူမ်ႈတုမ် တီႈဢၼ်ၵတ်းယဵၼ် ဢၼ်မီးလွင်ႈၽဵင်ႇပဵင်းၵၼ်ၼႆႉၼေႃႈ။ ဢၼ်ၼၼ်ႉ မိူၼ်ၼင်ႇၵူႈဝၼ်းၼႆႉၼႆႉ မၼ်းဢမ်ႇမီးလွင်ႈၽဵင်ႇပဵင်းၵၼ်ၼႆႉၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းၸၼ်ႇလႆႈၸိုင်ႈတႆးႁဝ်း ၵူႈၸၢဝ်းၶိူဝ်းၼႆႉၼေႃႈ လႆႈဢွၼ်ၵၼ် ပၢႆႈၽၢတ်ႇယၢၼ်ႁိူၼ်းယေး ပၢႆႈၵႂႃႇယူႇ မိူင်းၼိုင်ႈယဝ်ႉမိူင်းၼိုင်ႈၼႆႉၼေႃႈ။ မိူၼ်ၼင်ႇပီႈၼွင်ႉၸၢဝ်းၶိူဝ်းမိူင်းၸၼ်ႇလႆႈၸိုင်ႈတႆးႁဝ်းၶႃႈ ပၢႆႈမႃးဝႆႉယူႇၸွမ်းလႅၼ်လိၼ်ၵေႃႈမီး ပၢႆႈမႃးႁဵတ်းၵၢၼ်ယူႇၼႂ်းမိူင်းထႆးၵေႃႈမီးၼႆႉၼေႃႈ ပၢႆႈၵႂႃႇဝႆႉ ၵူႈဝၢၼ်ႈၵူႈမိူင်းၼႆႉၼေႃႈ။ သင်ဝႃႈ မိူင်းႁူမ်ႈတုမ်မိူင်းမၢၼ်ႈႁဝ်းၶႃႈ ပဵၼ်မိူင်းဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်းယဝ်ႉၼႆၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းၸၼ်ႇလႆႈၸိုင်ႈတႆးႁဝ်းၶႃႈ ၵေႃႈတေလႆႈပွၵ်ႈမိူဝ်းၶိုၼ်း ယူႇတၢင်းႁိူၼ်းၽႂ်ႁိူၼ်းမၼ်း ဝၢၼ်ႈၽႂ်မိူင်းမၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းထႅင်ႈ ၶၢဝ်ႇႁူဝ်ၼိုင်ႈၼႆႉ ၼႆႉၵေႃႈ မိူဝ်ႈဝၼ်းထီႉ 13 ၼႆႉၼေႃႈ လိူၼ်ထီႉ 10 2019 ပူၼ်ႉမႃးၼၼ်ႉၼႆႉၼေႃႈ ၸုမ်းၵူၼ်းၼုမ်ႇတႆးၵဵင်းမႂ်ႇၼႆႉၼေႃႈ ၸတ်းႁဵတ်းပၢင်သႂ်ႇပၼ်ၾွၼ်ႉယူႇၼီႇၶူတ်ႉၼႆႉၼေႃႈ ၼႂ်းၽူင်း တီႈဝတ်ႉၵူႇတဝ်ႈ ဝဵင်းၵဵင်းမႂ်ႇ ၸိုင်ႈထႆးၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီၶွင်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈယူႇၼႆႉၼေႃႈ။ ၵွပ်ႈဝႃႈ ၵူႈဝၼ်းၼႆႉၼႆႉ ႁဝ်းၶႃႈ ၸႂ်ႉလိၵ်ႈတႆးၼႆႉၼေႃႈ ၾွၼ်ႉမၼ်း မီးဝႆႉယူႇသွင်ၾွၼ်ႉၼႆႉၼေႃႈ ဢမ်ႇမိူၼ်ၵၼ်ၼႆႉၼေႃႈ။ ႁဵတ်းသင်လႄႈ ပဵၼ်ၸိူင်ႉၼႆၼႆႉၼႃႇၵေႃႈ ႁဝ်းၶႃႈလူဝ်ႇမူၼ်ႉမႄးၶိုၼ်းယဝ်ႉၼႆႉၼေႃႈ။ ၵွပ်ႈဝႃႈ ႁဝ်းၶႃႈထုၵ်ႇလီမႃးၸႂ်ႉ ၾွၼ်ႉယူႇၼီႇၶူတ်ႉၵၼ်ၼႆႉၼေႃႈ။ ဢမ်ႇဝႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးၵေႃႈလီၼႆႉၼေႃႈ ယူႇၼႂ်းမိူင်းၸိုင်ႈထႆးၵေႃႈလီၼႆႉၼေႃႈ လူဝ်ႇလႆႈဢွၼ်ၵၼ် ၸႂ်ႉၾွၼ်ႉယူႇၼီႇၶူတ်ႉ ဢၼ်လဵဝ်ၵူၺ်းၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈႁဝ်းၶႃႈၸႂ်ႉ ၾွၼ်ႉယူႇၼီႇၶူတ်ႉဢၼ်လဵဝ်ၼႆၼႆႉ ႁဝ်းၶႃႈတေ ပွင်ႇလႅင်းၵၼ် ပွင်ႇၸႂ်ၵၼ်ၼႆႉၼေႃႈ မၼ်းၵေႃႈ တေလီတႄႉတႄႉၶႃႈ။ မိူၼ်ၼင်ႇၵူႈဝၼ်းၼႆႉၼႆႉ မၼ်းၵေႃႈမီးပၼ်ႁႃဝႆႉယူႇၼႆႉၼေႃႈ။ ၵွပ်ႈဝႃႈ ၾွၼ်ႉယူႇၼီႇၶူတ်ႉ လႄႈတင်းၾွၼ်ႉၸေႃႇၵီႇၼႆႉၼႆႉၼေႃႈ မၼ်းဢမ်ႇၶဝ်ႈၵၼ်ၼႆႉၼေႃႈ တူၺ်းဢမ်ႇလႆႈၶႃႈ။ ဝေႇလႃးတႅမ်ႈလိၵ်ႈတႆး လူင်းၼႂ်းၾဵတ်ႉၼႂ်းလၢႆးၵေႃႈလီၼႆႉၼေႃႈ လူင်းၼႂ်းယူႇထုပ်ႉၵေႃႈလီၼႆႉၼေႃႈ။ သွင်ၽွၼ်ႉၼႆႉ တေတူၺ်းၵၼ်လႆႈၶႃႈ။ ၵွပ်ႈဝႃႈမၼ်းဢမ်ႇၸႂ်ႈၽွၼ်ႉလဵဝ်ၵၼ်ၼႆၼေႃႈ။ သင်ဝႃႈပီႈၼွင်ႉၸၢဝ်းၵူၼ်းမိူင်းၸိူင်ႉၼႆၸိုင် တႆးႁဝ်းၶႃႈ ၵူႈၵေႃႉၵူႈၵူၼ်း တီႈယူႇၼႂ်းမိူင်းၸိုင်ႈတႆး ၸိုင်ႈတႆးၵေႃႈလီၼႆႉ ယူႇၼႂ်းမိူင်းၸိုင်ႈထႆးၵေႃႈလီ ဢွၼ်ၵၼ်မႃးၽွမ်ႉၸႂ်ၵၼ် ၸႂ်ႉၽွၼ်ႉယူႇၼီႇၶူတ်ႉၵူၺ်းၼႆႉၼေႃႈ။ ဢမ်ႇလူဝ်ႇၸႂ်ႉ သွင်ၽွၼ်ႉသွင်ဢၼ် မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ။ မိူၼ်ၼင်ႇၵူႈဝၼ်းၼႆႉ ႁဝ်းၶႃႈတေၸႂ်ႉဝႆႉၽွၼ်ႉယူႇၼီႇၶူတ်ႉလႄႈတင်း ၸေႃႇၵီႇၼႆႉၼေႃႈ။ ၵွပ်ႈၼၼ်လႄႈၼႆႉ မိူၼ်ၵူႈဝၼ်းၼႆႉ ႁဝ်းၶႃႈ တႅမ်ႈလိၵ်ႈတႆးမိူၼ်ၵၼ်ၼႆႉၼေႃႈ။ ၵူၺ်းၵႃႈ တူၺ်းၵၼ်ဢမ်ႇလႆႈၶႃႈ ဢမ်ႇႁူႉတီႈပွင်ႇမၼ်းၼႆႉၼေႃႈ။ ၽွၼ်ႉယူႇၼီႇၶူတ်ႉၼႆႉၵေႃႈ တေတူၺ်းၽွၼ်ႉၸေႃႇၵီႇဢမ်ႇလႆႈၼႆႉၼေႃႈ။ ဢမ်ႇဝႃႈတေတႅမ်ႈလူင်းၼႂ်း ၾဵတ်ႉပုၵ်ႉ ယူႇထုပ်ႉ ၼႆႉၼေႃႈ ၸိူဝ်းၼႆႉၼႆႉၼေႃႈ မၼ်းၵေႃႈ တူၺ်းၵၼ်ဢမ်ႇလႆႈၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈဝႃႈ ဝူၼ်ႉမႃးထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈဢၼ်ပီႈၼွင်ႉၸၢဝ်းၵူၼ်းမိူင်း သၼ်လွႆၸိုင်ႈတႆးႁဝ်းၶႃႈ တေဢွၼ်ၵၼ်ၼႆႉၼေႃႈ မႃးၸႂ်ႉ တေၽူတ်ႉ ၽွၼ်ႉယူႇၼီႇၶူတ်ႉၼႆႉၼေႃႈ ဢၼ်လဵဝ်ၵူၺ်းၼႆႉၼေႃႈ။ မိူၼ်ၼင်ႇၵူႈဝၼ်းၼႆႉၶႃႈ ႁဝ်း ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈၸႂ်ႉၽွၼ်ႉယူႇၼီႇၶူတ်ႉၼႆႉၼေႃႈ။ သင်ဝႃႈပိူၼ်ႈတႅမ်ႈဝႆႉ ဢၼ်ပဵၼ်ၽွၼ်ႉၸေႃႇၵီႇၼၼ်ႉၼႆႉၼေႃႈ ၶႃႈၵေႃႈတူၺ်းဢမ်ႇလႆႈၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈလူဝ်ႇလႆႈမႃး ဢွၼ်ၵၼ်ၼႆႉၼေႃႈ ၸႂ်ႉၽွၼ်ႉယူႇၼီႇၶူတ်ႉ ဢၼ်လဵဝ်ၵူၺ်းၼႆႉၼေႃႈ။ ၵွပ်ႈဝႃႈ မၼ်းတေလီၼႆႉၼေႃႈ ႁဝ်းၶႃႈၵေႃႈတေလႆႈပွင်ႇလႅင်းၵၼ်ၼႆႉၼေႃႈ ဢေႃႈၶႃႈ။ မိူဝ်ႈပူၼ်ႉမႃးၼႆႉၼေႃႈ ၵေႃႈတၢင်းၽၢႆႇ မိူင်းႁူမ်ႈတုမ်မိူင်းမၢၼ်ႈၼႆႉၵေႃႈၼေႃႈ လႆႈၵေႃႈလႆႈပရၵၢတ်ႇၼႆႉၼေႃႈ ဝႃႈတေၸႂ်ႉတိုဝ်းၽွၼ်ႉယူႇၼီႇၶူတ်ႉ ဢၼ်လဵဝ်ၵူၺ်းၼႆႉၼေႃႈ တေဢမ်ႇၸႂ်ႉသွင်ဢၼ်ယဝ်ႉၼႆႉၼေႃႈ။ မိူၼ်ၼင်ႇၵူၼ်းၼႆႉၶႃႈ ၸႂ်ႉသွင်ဢၼ်ၼႆႉ မၼ်းဢမ်ႇပွင်ႇလႅင်းၵၼ်ၼႆႉၼေႃႈ ဢမ်ႇႁူႉၵၼ်ၶႃႈ။ ၽွၼ်ႉၽႂ်ၽွၼ်ႉမၼ်းၼႆႉၼေႃႈ ၽွၼ်ႉယူႇၼီႇၶူတ်ႉၵေႃႈ တူၺ်းၽွၼ်ႉၸေႃႇၵီႇဢမ်ႇလႆႈၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ မူၼ်ႉမႄးၵႂႃႇလႆႈယဝ်ႉၼႆႉၼေႃႈ ဢေႃႈၶႃႈ။ ၵေႃႈ ၵမ်းလိုၼ်းသုတ်းၼႆႉၼႆႉၼေႃႈ ၵေႃႈ ယိၼ်းၸူမ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း တီႈဢၼ်ၶဝ်ႈမႃးတိတ်းတၢမ်းပၼ်ႁႅင်းၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မီးၵူၼ်းမႃးတိတ်းတၢမ်းၼမ်တႄႉတႄႉၼႆႉၼေႃႈ။ ၵေႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၼႆႉၼေႃႈ ယိၼ်းၸူမ်းတႄႉတႄႉၶႃႈ။ တီႈဢၼ်ၶဝ်ႈမႃးပၼ်ႁႅင်းတၢင်းယူႇထုပ်ႉၵေႃႈလီၼႆႉၼေႃႈ တၢင်းၾဵတ်ႉပုၵ်ႉၵေႃႈလီၼႆႉၼေႃႈ ဢေႃႈၶႃႈ။ ၵေႃႈ ယွၼ်းသူးပီႈၼွင်ႉတႆးႁဝ်းၶႃႈၼႆႉၼေႃႈ ၵူႈၵေႃႉၵူႈၵူၼ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၵေႃႈလီၼႆႉၼေႃႈ ယူႇၼႂ်းမိူင်းၸိုင်ႈထႆးၵေႃႈလီၼႆႉၼေႃႈ ၵေႃႈႁႂ်ႈလႆႈယူႇလီၵိၼ်ဝၢၼ်ၼႆႉၼေႃႈ ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ်ၼႆႉၼေႃႈ ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။